မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 19 လိူၼ်ထူၼ်ႈ 6 ပီ 2026 ယၢမ်း တေလႆႈဝႃႈ ၵၢင်ဝၼ်းၼေႃႈ ၼႆၶႃႈၼေႃႈ 11 မူင်းၶိုင်ႈ ၼႆၶႃႈၼႃႇ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ၸူဝ်ႈၽွင်းၼၼ်ႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးထွမ်ႇတူၺ်းၶၢဝ်ႇ ဢၼ်မီးမႃး ၼႆၶႃႈၼေႃႈ။ ဝူင်ႈဝၢင်းၼႆႉ ၾိင်ႈၾႃႉၼႆႉၵေႃႈ ၶၢဝ်းၾူၼ်တႄႉတႄႉဝႃႈဝႃႈ ၾူၼ်တူၵ်းၵူႈဝၼ်း ဢမ်ႇပေႃးသူႈႁၼ်လႅတ်ႇ ၼႆၶႃႈၼႃႇ။ ယုင်းတႄႉၵေႃႈ လိူင်ႇလုမ်းလႃးပၢႆးယူႇလီၵၼ်ၽွင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇပဵၼ်ၶၢဝ်ႇၶိုၵ်ႉၶၵ်ႉ ၼႆၶႃႈၼေႃႈ၊ breaking news ၼႆၶႃႈၼႃႇ။ ၾႆးမႆႈႁူင်းပျေႃႇမူၼ်ႈ KTV လင်ၼိုင်ႈ ၼႂ်းၸႄႈဝဵင်းမူႇၸေႊ။ သိုဝ်ႇၶၢဝ်ႇ သျၢၼ်းၼိဝ်း တႅမ်ႈဝႆႉၶႃႈ။ မိူဝ်ႈၼႂ်းဝၼ်းထီႉ 19 လိူၼ်ၸုၼ်ႇ ၾႆးမႆႈႁူင်း KTV တီႈၼိုင်ႈ ႁိမ်းၽၵ်းတူၸၢင်ႉၽိူၵ်ႇ လႅၼ်လိၼ်မိူင်းတႆး မိူင်းၶႄႇ ၼႂ်းၸႄႈဝဵင်းမူႇၸေႊ မိူင်းတႆးပွတ်းႁွင်ႇ ၼႂ်းၸုမ်းၶႄၾႆး လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ၾႆးတႄႉ တႄႇမႆႈၸဵမ်မိူဝ်ႈယၢမ်းၵၢင်ၼႂ် 9 မူင်းပၢႆ ၵူၺ်းၵႃႈ ဢမ်ႇၸၢင်ႈႁူတ်းၾႆးလီလီလႄႈ လႆႈၸႂ်ႉၵႃးလူင်ပိၵ်ႉ ယွၼ်းၼွမ်းၶႃႈ ၵႃးလူင်ပႅၵ်ႉၾူဝ်း မႃးငၢင်ႉတိုၵ်းၵွႆယဝ်ႉၵေႃႈ ၸင်ႇၸၢင်ႈႁူတ်းၼမ်ႉၶႄၾႆးလီလီ။ ႁၢၼ်ႉတေႃႇထိုင်ယၢမ်းလဵဝ်ၵေႃႈ တိုၵ်ႉၶတ်းၸႂ်ၶႄၾႆး ယႃႇႁႂ်ႈလၢမ်းၵႂႃႇတၢင်ႇတီႈထႅင်ႈယူႇ ဝႃႈၼႆၶႃႈ။ ယွၼ်ႉသင်လႄႈ ၾႆးမႆႈ မီးလွင်ႈလူႉသုမ်းၵႂႃႇၵႃႈႁိုဝ်လႄႈ လွင်ႈၸွင်ႇမီးၵူၼ်းတိူဝ်ႉမၢတ်ႇၸဵပ်းၸဵမ်ၸိူဝ်းၼႆႉတႄႉၵေႃႈ တေၶိုၼ်းႁၢႆးငၢၼ်းၼႄႁူဝ်ယွႆႈမၼ်းထႅင်ႈၵမ်းၼိုင်ႈယူႇၼႆၶႃႈ။ ယၢမ်းတေႃႈလဵဝ် ၸုမ်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ် တိုၵ်ႉၶတ်းၸႂ်ၵပ်းသၢၼ်ဝႆႉတင်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းလႄႈ ၵူၼ်းမိူင်းၸိူဝ်းယူႇၼႂ်းပိုၼ်ႉတီႈၼႆၶႃႈ။ မႆႈတႄႉမႆႈဝႃႈၼႆၶႃႈၼေႃႈ။ ၸွမ်းၼင်ႇၼႂ်းဝီႇတီႇဢူဝ်ႇဢၼ်ၼႄမႃးတႄႉၵေႃႈ လူတ်ႉၶႄၾႆးၵေႃႈ ပီႇၸႂ်ၼႆၶႃႈၼေႃႈ။ ႁူတ်းၸိူင်ႉႁိုဝ်ၵေႃႈ ယင်းတိုၵ်ႉလုၵ်ႉမႆႈယူႇႁႅင်းႁႅင်းၼႆၶႃႈ။ ၼႂ်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၼႆၶႃႈၼေႃႈ ၶဝ်ႈမိူဝ်းပၼ်ႁႅင်းလႆႈၼႆၶႃႈၼႃႇ။ ၶၢဝ်းၾူၼ် ၾူၼ်ၵေႃႈသမ်ႉတိုၵ်ႉတူၵ်းယူႇတိၵ်းတိၵ်း ၾႆးၵေႃႈမႆႈၼႆၶႃႈၼေႃႈ။ မိူင်းၵူၼ်းၶူင်းၵၢင်လူင်ႁဝ်းၶႃႈၼႆႉၵေႃႈ ၸၢင်ႈႁဵတ်းႁိုဝ်ၶႃႈလႃႇၼႆ။ ပေႃးမီးလွင်ႈ မၼ်းၵေႃႈတေမီးတၢင်းမၼ်းမႃးၼၼ်ႉၶႃႈၼႃႇ။ တေလႆႈၾၢင်ႉႁေယူႇသဝ်းၵၼ်ၵႂႃႇၼႆၶႃႈၼေႃႈ။ လွင်ႈၵိၼ်လွင်ႈယူႇၵေႃႈ လမ်ႇလွင်ႈတႄႉတႄႉၼႆၶႃႈၼႃႇ။ ႁဝ်းၶႃႈ မႃးထွမ်ႇတူၺ်းထႅင်ႈၶၢဝ်ႇတၢင်ႇႁူဝ်ၽွင်ႈၶႃႈ။ ဢၼ်ၶႃႈလႆႈႁၼ်လၢၵ်ႇလၢႆးတႄႉၵေႃႈ ဝၼ်းမိူဝ်ႈၼႆႉၶႃႈၼုင်ႈ ယွၼ်းၼွမ်းၶႃႈ ၶႃႈလုၵ်ႉႁေၵေႃႈ ႁဵတ်းၵၢၼ်ႁိူၼ်းယဝ်ႉ တူဝ်ႈၵိၼ်ၶဝ်ႈယဝ်ႉၶႃႈ ပၼ်ၶၢဝ်းယၢမ်းမွၵ်ႈၸူဝ်ႈမူင်းၼိုင်ႈၶႃႈ တူၺ်းၶၢဝ်ႇ ပဵၼ်သင်ယူႇ ဢၼ်ၶိုပ်ႈၼႃႈမၼ်း ဢၼ်လႆႈႁၼ်ၼမ်သေပိူဝ်ႈသုတ်းတႄႉၵေႃႈ တေလႆႈဝႃႈပဵၼ်ၶၢဝ်ႇၼႂ်းမိူင်းထႆးၼႃႇၶႃႈ တီႉၺွပ်းႁႅင်းၵၢၼ်ယၢၼ်မိူင်း ၼမ်တႄႉၼမ်ဝႃႈၼႆၶႃႈၼေႃႈ ပီႈၼွင်ႉၶဝ်ဝႃႈ။ မိူၼ်ၸိူင်ႉၼင်ႇ မိူဝ်ႈဝႃးၼႆႉ ၼႂ်းဝဵင်းၵဵင်းမႂ်ႇၼႆၶႃႈၼႃႇ ၽၢႆႇပလိၵ်ႈႁၢၼ် လႄႈ ตม. ပႃးတင်း ၽၢႆႇၸတ်းႁႃၵၢၼ်ငၢၼ်းၶဝ်ၼႆၶႃႈ လႄႈ ၶဝ်ၸႅၵ်ႇထတ်းၼႂ်းပိုၼ်ႉတီႈၶႃႈ ၶွမ်ႇပၼီႇဢၼ်ၸၢင်ႈၵူၼ်းထႆးႁေ မႃးပိုတ်ႇပၼ်ၸိူဝ်းၼၼ်ႉၵေႃႈ ၺႃးၺွပ်းၵႂႃႇတင်းၼမ်တင်းလၢႆ ႁဵတ်းဢမ်ႇမႅၼ်ႈၸွမ်းပၵ်းၸွမ်းပိူင်။ ၼႂ်းမိူဝ်ႈၼႆႉ ၵၢင်ၼႂ်တဵမ်ၸဝ်ႉၼႆႉၵေႃႈ လႆႈႁၼ်ၶၢဝ်ႇၶႃႈ တီႈပွတ်းတႂ်ႈၼႆႉၶႃႈၼႃႇ ၵၢၼ်ၵေႃႇသၢင်ႈ ဢၼ်ၵူၼ်းမီးႁူဝ်ပၢၵ်ႇၵေႃႉမၼ်းၸိူဝ်းၼႆႉၵေႃႈ ၺႃးၶဝ်ႈၺွပ်းၵႂႃႇတင်းၼမ်တင်းလၢႆၼႆႉၶႃႈ။ မိူၼ်ၸိူင်ႉၼင်ႇ ၶၢဝ်ႇမႄႈၶွင်တႅမ်ႈဝႆႉႁူဝ်ၼႆႉၶႃႈ တီႈၼႂ်းသႅၵ်ႉၵၢၼ်ၵေႃႇသၢင်ႈတီႈၼိုင်ႈ ၸႄႈဝဵင်းၽူးၵဵတ်ႉ မိူင်းထႆးၼႆႉၶႃႈၼႃႇ ၽၢႆႇၽူႈမီးပုၼ်ႈၽွၼ်းၶဝ် လႆႈၶဝ်ႈမိူဝ်းတီႉၺွပ်းၸႅတ်ႈထတ်းၼႆႉၶႃႈ။ ၼႂ်းၼၼ်ႉပႃးၶႄႇ 16 ၵေႃႉ ၵူၼ်းမိူင်းမၢၼ်ႈၶႃႈၼႃႇ ဢမ်ႇမီးဝတ်းမီးဝႂ်သင် မီးယူႇ 62 ၵေႃႉၼႆႉၶႃႈ ၺႃးတီႉၺွပ်းၵႂႃႇ ၼႂ်းမိူဝ်ႈဝႃးၼႆႉၼႆႉၶႃႈၼေႃႈ။ ဢၼ်ၶဝ်ႈၺွပ်းၵမ်းၼႆႉၼႆႉ သမ်ႉဝႃႈပဵၼ်ၽၢႆႇသိုၵ်းႁၢၼ်ၼႆႉၶႃႈၼႃႇ ဢမ်ႇၸႂ်ႈပလိၵ်ႈႁၢၼ်ၵူၺ်းၶႃႈ။ မိူင်းထႆးၵေႃႈ ၶဝ်ပွင်ႇဝႃႈၼႆ ၽၢႆႇလူင်ပွင်ၸိုင်ႈ ပႃးတင်း တႃႇၵႅတ်ႇၶႄၸိူဝ်ႉၸၢတ်ႈဝၢၼ်ႈမိူင်း သိုၵ်းႁၢၼ်ၵေႃႈ ၶဝ်ႈမႃးႁူမ်ႈၸွမ်းဢဝ်ၼႆၶႃႈၼႃႇ။ မိူဝ်ႈလဵဝ်ၼႆႉ သိုၵ်းႁၢၼ်ဢၼ်လုၵ်ႉတီႈတပ်ႉမၢႆ 4 ဢၼ်ပၵ်းသဝ်းဝႆႉတီႈၽူးၵဵတ်ႉၼႆၶႃႈၼေႃႈ လႆႈၶဝ်ႈမိူဝ်းတီႉၺွပ်းၼႆၼႆၶႃႈၼႃႇ။ ယွၼ်ႉပိူဝ်ႈၼၼ် ပီႈၼွင်ႉၶဝ် ဢၼ်ႁဝ်းၶႃႈတေလႆႈၾၢင်ႉထႅင်ႈမိူဝ်ႈလဵဝ်တႄႉၵေႃႈ မိူင်းထႆးၼႆႉ ဢဝ်တႄႉဢဝ်ဝႃႈ ၵူႈပွၵ်ႈၼႆႉ ဢမ်ႇတွၼ်ႉယၢမ်ႈငိၼ်းဝႃႈ သိုၵ်းႁၢၼ်ၶဝ်မႃးၺွပ်းပႃးၵူၼ်းၸိူဝ်းၼႆႉၶႃႈၼႃႇ။ ၶဝ်တေလႆႈႁၼ်ပဵၼ်ပလိၵ်ႈႁၢၼ်လႄႈသင် ပလိၵ်ႈၽၢႆႇၸႅတ်ႈထတ်းၵူၼ်းၶဝ်ႈမိူင်း immigration ตม. ၶဝ်လႄႈသင် တေလႆႈႁၼ်ၸိူဝ်းၼႆႉၵူၺ်းၼႆၶႃႈ။ ယၢမ်းတေႃႈလဵဝ် ပႃးမႃးသိုၵ်းႁၢၼ်ယဝ်ႉၼႆၶႃႈၼေႃႈ။ ၸိူဝ်းၼႆႉၶႃႈ။ ယဝ်ႉၵေႃႈ တေမီးထႅင်ႈႁူဝ်ၼိုင်ႈၶႃႈ ဢၼ်လီသူၼ်ၸႂ်ၶႃႈၼေႃႈ။ မီးၶၢဝ်ႇမႄႈၶွင်ဝႆႉၼင်ႇၵဝ်ႇၶႃႈ တႅမ်ႈဝႆႉလွင်ႈဝႃႈ ၼႂ်းၼႃႈတီႈတဢၢင်းၵုမ်းၵမ် မိူင်းတႆးပွတ်းႁွင်ႇၼႆႉ ၽၢႆႇၶွင်ႇသီႇပၢႆးပိင်ႇၺႃႇမိူင်းတဢၢင်း ဢၼ်ႁွင်ႉဝႃႈ TLEC ၶဝ်လႆႈဢွၼ်ၼမ်းပိုတ်ႇၽုၺ်ႇၵႂႃႇယဝ်ႉ ႁူင်းႁဵၼ်း 400 ပၢႆၼႆၶႃႈ။ ႁူင်းႁဵၼ်း 400 ပၢႆၸိူဝ်းၼႆႉ တႄႇပိုတ်ႇၽုၺ်ႇႁူင်းႁဵၼ်းၵႂႃႇ ၸဵမ်မိူဝ်ႈဝၼ်းထီႉ 8 လိူၼ် 6 ပီ 2026 ၼႆႉယဝ်ႉ ဝႃႈၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၼႂ်းၼႃႈတီႈတဢၢင်းၵုမ်းၵမ်ၸိူဝ်းၼၼ်ႉ သင်ၸိူဝ်ႉဝႃႈ ယင်းတိုၵ်ႉမီးလုၵ်ႈႁဵၼ်း ဢၼ်ဢမ်ႇပႆႇလႆႈမႃးပၼ်သၢႆသဵၼ်ႈသၢႆမၢႆလႄႈ မႃးၶိုၼ်ႈႁဵၼ်းၼႆၵေႃႈ ၶႅၼ်းတေႃႈမႃးၽၢၵ်ႇလုၵ်ႈႁဵၼ်းၸိူဝ်းၼႆႉ ဝႆးဝႆးသေၵမ်းၼႆၶႃႈ။ ၼႂ်းၶေႃႈပိုၼ်ၽၢဝ်ႇၼႆႉဝႃႈၼႆ ႁူင်းႁဵၼ်း 400 ပၢႆၼႆၶႃႈၼႃႇ 400 လင်ပၢႆ ဢၼ်ပိုတ်ႇဝႆႉၼႂ်းၼႃႈတီႈတဢၢင်းၵုမ်းၵမ်ၸိူဝ်းၼႆႉ တေမီးႁူဝ်ၼပ်ႉလုၵ်ႈႁဵၼ်း တင်းၸၢႆးတင်းယိင်း မီးယူႇမွၵ်ႈ 50,000 ပၢႆၼႆၶႃႈ။ ၶႃႈၵေႃႈၶႂ်ႈႁူႉမိူၼ်ၵၼ်ၶႃႈၼႃႇ။ 400 ပၢႆၼႆႉ မီးတီႈလႂ်လၢႆလၢႆ။ ႁူဝ်ၼပ်ႉလုၵ်ႈဢွၼ်ႇ 50,000 ပၢႆၼႆႉ မီးတႄႉတႄႉယူႇႁႃႉ ၸိူင်ႉၼႆၶႃႈၼႃႇ။ ၼႆႉတႄႉ ႁူဝ်ယွႆႈတႄႉ ၶႃႈဢမ်ႇႁူႉလႆႈၼၼ်ႉၶႃႈၼႃႇၼေႃႈ။ တေမီးမၢင်တီႈမၢင်တၢင်းၼႆၶႃႈၼေႃႈ။ ပေႃးတေဝႃႈတႄႉ မၼ်းၼႃႈတီႈတဢၢင်းၵုမ်းၵမ်မိူဝ်ႈလဵဝ်ၵေႃႈ ၸူဝ်ႈၶဝ်လႆႈပွႆႇပၼ်ၵႂႃႇၼႆၵေႃႈ ဢမ်ႇပေႃးၵိုတ်းသင်တႄႉတႄႉဝႃႈဝႃႈၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉမၼ်းပဵၼ်ၶၢဝ်ႇၼႆႉ ယုမ်ႇလႆႈႁႃႉ ဢမ်ႇယုမ်ႇလႆႈႁႃႉ ဝႆႉထႅင်ႈတွၼ်ႈၼိုင်ႈ။ ဢၼ်ၶႃႈသူၼ်ၸႂ်ၼႆႉ ၶႃႈသူၼ်ၸႂ်ႁူဝ်ၼပ်ႉလုၵ်ႈဢွၼ်ႇ လုၵ်ႈႁဵၼ်းလႄႈ ႁူဝ်ၼပ်ႉႁူင်းႁဵၼ်းၶႃႈဢေႃႈ။ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ တဢၢင်းယင်းမီးသုၼ်ႇပိုတ်ႇလႆႈ ပေႃးမွၵ်ႈၼႆႉၼႆၶႃႈၼေႃႈ။ တေဝႃႈၸိူင်ႉႁိုဝ်ၵေႃႈ ဢၼ်ႁဝ်းၶႃႈယူႇမႃး ႁူဝ်ပၢၵ်ႇပီမၼ်း ၸိူဝ်းၼႆႉလူး ႁဵတ်းသင်လႄႈ ႁဝ်းၶႃႈသမ်ႉ ဢမ်ႇပႆႇၸတ်းတင်ႈလႆႈႁူင်းႁဵၼ်းႁဝ်းၶႃႈၼႆၶႃႈၼေႃႈ။ ဢၼ်ႁဝ်းမီးယူႇၵေႃႈ သမ်ႉဢမ်ႇႁၢင်ႈလိူဝ်သင်မႃးၵႃႈႁိုဝ် ၸိူဝ်းၼႆႉၼႆၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းၶႂ်ႈႁႂ်ႈၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်ၼႆ မၼ်းတေလႆႈတႄႇတီႈလုၵ်ႈဢွၼ်ႇ တႄႇတီႈႁူင်းႁဵၼ်းၼႆၶႃႈၼေႃႈ။ ၼႆ ပေႃးမႃးတူၺ်း ယႃႇပေတူၺ်းၼမ်ၶႃႈ တူၺ်းၸၢဝ်းၶိူဝ်းပဢူဝ်းၶႃႈၼႃႇ။ ၵူၼ်းၵေႃႈ လိူင်ႇဝႃႈလိူင်ႇ ၼမ်ဝႃႈၼမ် ႁူင်းႁဵၼ်းၼႆႉ ၸႂ်ႉယူႇလႃးလႃး ဢမ်ႇပႄႉလဵင်ႉ ၵႂႃႇပွႆႇတီႈႁူင်းႁဵၼ်းပရႁိတလဵင်ႉ ႁူဝ်ၼပ်ႉၵူၼ်းၶဝ်ၼႆႉ ၶိုၼ်ႈၵၢင်ႉၶိုၼ်ႈမႃးၸိူဝ်းၼႆႉၼႆၶႃႈ။ ၼႆႉမၼ်းၵေႃႈပွင်ႇဝႃႈ ဢၼႃႇၵၢတ်ႈမိူင်း ၶိူဝ်းတႆး မိူင်းတႆးႁဝ်း မိူဝ်းၼႃႈၼႆႉ မၼ်းယူႇတီႈ ၼႂ်းဝၼ်းမိူဝ်ႈၼႆႉၶႃႈ။ ႁဝ်းၶႃႈမီးလုၵ်ႈမီးလၢၼ်ဝႆႉၸိူင်ႉႁိုဝ် ပွႆႇႁဵၼ်းသွၼ်တီႈလႂ် ၸိူဝ်းၼႆႉ လမ်ႇလွင်ႈတႄႉတႄႉၶႃႈၼႃႇ။ ၼႆႉတႄႉၵေႃႈ မၼ်းၵဵဝ်ႇတင်းၶၢဝ်ႇ ဢိင်ၼိူဝ်ၶၢဝ်ႇ ႁႂ်ႈၶႃႈလႆႈမႃးတၢင်းဝူၼ်ႉၸိူင်ႉၼႆၵေႃႈ ယွၼ်းၸိမ်ပႃးၵူၺ်းၼင်ႇၵဝ်ႇၶႃႈ။ ႁဝ်းၶႃႈဢွၼ်ၵၼ်သႂ်ႇၸႂ်ပၢႆးပိင်ႇၺႃႇ လုၵ်ႈလၢၼ်ႁဝ်းၶႃႈၽွင်ႈၶႃႈၼႃႇ။ ၼႆႉၵေႃႈ ဢၼ်ႁူဝ်ၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ မီးထႅင်ႈၶၢဝ်ႇႁူဝ်ၼႆႉၶႃႈ တီႈဝဵင်းမႄႈသၢႆ ၸိုင်ႈထႆးၼႆႉၶႃႈၼႃႇ ဢၼ်ပဵၼ်ထႅင်ႈၽၢႆႇၼိုင်ႈ ဝဵင်းတႃႈၶီႈလဵၵ်းၶႃႈၼေႃႈ။ ၽၢႆႇၼိုင်ႈပဵၼ်တႃႈၶီႈလဵၵ်း ၽၢႆႇၼိုင်ႈပဵၼ်မႄႈသၢႆ ၸႄႈတွၼ်ႈၵဵင်းႁၢႆး ၽၢႆႇမိူင်းထႆးၼႆႉၶႃႈ။ တေမီးၸၢဝ်းၶိူဝ်းမၢၼ်ႈၵေႃႉၼိုင်ႈ လၵ်ႉၶဝ်ႈႁိူၼ်းၵူၼ်းထႆးသေ ၺႃးတီႉၺွပ်းၵႂႃႇ ၼႂ်းဝၼ်းထီႉ 18 လိူၼ် 6 ပီ 2026 ယၢမ်းၵၢင်ၼႂ်မိူဝ်ႈဝႃးၼႆႉ ဝႃႈၼႆၶႃႈ။ မႄႈသၢႆ ၼႂ်းပွၵ်ႉမၢႆ 8 ဝႃႈၼႆၶႃႈၼေႃႈ။ ၸဝ်ႈႁိူၼ်းၵေႃႈ လုၵ်ႉႁေလႆႈလူင်းမႃးႁၼ် ၼႂ်းသိူင်ႇၾႆးၶဝ်ၼၼ်ႉ ႁၼ်ၵူၼ်းပႅၵ်ႇၼႃႈၵေႃႉၼႆႉ ၶဝ်ႈယူႇဝႆႉၼႆၶႃႈ။ မၼ်းမႃးလၵ်ႉၶဝ်ႈယူႇဝႆႉၼႆႉ ပႆႇလႆႈဢဝ်ဢီႈသင်ဢွၵ်ႇၵႂႃႇၼင်ႇၵဝ်ႇၶႃႈၼႃႇ။ မႃးလၵ်ႉယူႇ ယွၼ်ႉပိူဝ်ႈသင်ၼႆတႄႉၵေႃႈ ၸဝ်ႈၼႃႈတီႈၶဝ်တိုၵ်ႉၸွပ်ႇထတ်းတူၺ်းယူႇၼႆၼၼ်ႉၶႃႈၼႃႇၼေႃႈ။ ၵူၼ်းၵေႃႉၼႆႉ ဢႃႇယုမီး 39 ပီ ဝႃႈၼႆၶႃႈ။ လၵ်ႉၶဝ်ႈႁိူၼ်းလင်ၼႆႉ တႄႇမိူဝ်ႈၵၢင်ၼႂ် 6 မူင်းၶိုင်ႈၼႆၼေႃႈ။ ၼႆၵေႃႈ ၶၢဝ်ႇဝၢၼ်ႈၶၢဝ်ႇမိူင်းၼႆၵေႃႈ ႁဝ်းၶႃႈတေလႆႈႁၼ် မိူၼ်ၸိူင်ႉၼင်ႇမိူင်းလႃး ၼႆၵေႃႈ လႆႈၸတ်းႁဵတ်း ၶွပ်ႈၶူပ်ႇ 37 ပီ ၼႂ်းဝၼ်းထီႉ ဢၼ်တေမႃးထိုင်ၼႆႉ ၸွမ်သိုၵ်းယႃႇပေႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၽွတ်ႈၽႅဝ်ဝႆႉ ယဝ်ႉၵေႃႈ လႆႈငိၼ်းၶၢဝ်ႇဝႃႈ ၽၢႆႇတပ်ႉသိုၵ်းမိူင်းလႃး NDAA ဢၼ်မီးၸဝ်ႈထဵင်ႇလိၼ်းၼႆၶႃႈၼႃႇ။ ၸဝ်ႈထဵင်ႇလိၼ်းၼႆႉ ပဵၼ်လုၵ်ႈၸဝ်ႈၸၢႆးလိုၼ်းၼႆၶႃႈၼေႃႈ။ ၵေႃႉလူႉသဵင်ႈၵႂႃႇၼၼ်ႉၼႆၶႃႈၼႃႇ။ ႁဵတ်းၵေႃႈ လုၵ်ႈၸၢႆးမၼ်း ၸဝ်ႈၸိုဝ်ႈႁွင်ႉဝႃႈ ၸဝ်ႈထဵင်ႇလိၼ်း ဢွၼ်ႁူဝ်ဝႆႉ တပ်ႉၸုမ်း NDAA မိူင်းလႃး သိုပ်ႇပုတ်ႈတႅၼ်းတၢင်တူဝ်ဝႆႉ လႆႈငိၼ်းၶၢဝ်ႇဝႃႈ ၶဝ်လႆႈတုၵ်းယွၼ်း ၶဝ်လႆႈယွၼ်းၼႃႈတီႈ ၶိုၵ်ႉတွၼ်းမၢႆ 4 မိူင်းလႃး ယၢမ်းတေႃႈလဵဝ်ၼႆႉ ႁႂ်ႈမၼ်းပေႃးပဵၼ်ထိုင်ၸၼ်ႉဢၼ်ၶိုၵ်ႉတွၼ်းၼႆၶႃႈၼေႃႈ။ ပွင်ႇဝႃႈတႄႉၵေႃႈ ၶႂ်ႈႁဵတ်းသင်ႁႂ်ႈလႆႈႁဵတ်း ၶႂ်ႈၶိုင်သၢင်ႈသင်ၵေႃႈ ႁႂ်ႈမၼ်းႁဵတ်းလႆႈတဵမ်တီႈၼၼ်ႉၶႃႈၼႃႇ။ ၶဝ်တေယွၼ်းသုၼ်ႇဢၼ်ၼၼ်ႉၵႂႃႇၼႆၶႃႈ ၼႂ်းၵၢၼ်မႃးႁူပ်ႉထူပ်းၵၼ်တင်း ၸဝ်ႈသိုၵ်းယႃႇပေႉ ၸွမ်သိုၵ်းယႃႇပေႉ ပွၵ်ႈၼႆႉတႄႉၵေႃႈ မီးၶၢဝ်ႇဢွၵ်ႇမႃးဝႃႈၼင်ႇၼႆ။ ၶၢဝ်းယၢမ်းၵေႃႈ တေတဵမ်ပႅတ်ႈယဝ်ႉ မိူဝ်ႈၼႆႉ ၶႃႈၸိမ်ၼမ်ပႅတ်ႈ ယွၼ်းၼွမ်းၶႃႈၼႃႇ။ ၶၢဝ်ႇဢၼ်လီသူၼ်ၸႂ်တႄႉၵေႃႈ မၼ်းၵေႃႈမီးမႃးယူႇတိၵ်းတိၵ်း ၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈၵေႃႈၶတ်းၸႂ်လိူၵ်ႈႁႂ်ႈမႃးလူပၼ်ပီႈၼွင်ႉၶဝ်ၼၼ်ႉၶႃႈၼႃႇ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။